ဢေႃႈၶႃႈ မႂ်ႇသုင်ၶႃႈ မႂ်ႇသုင်ပီႈၼွင်ႉၶဝ် ၵူႈၵေႃႉ ၵူႈတီႈၵူႈလႅၼ်ၶႃႈၼေႃႈ။ ဢေႃႈၶႃႈ ၼႂ်းဝီႇတီႇဢူဝ်ႇၼႆႉၶႃႈၼေႃႈ တေမႃးသွၼ်ပၼ်လိၵ်ႈတႆးၶႃႈ သွၼ်ပၼ်လၢႆးၶႃႈၼေႃႈ။ မိူဝ်ႈလဵဝ်ထိုင်တွၼ်ႈပိုၵ်းလူမၼ်းၼေႃႈၶႃႈၼေႃႈ။ ဢေႃႈၶႃႈ ၶေႃႈ 1 ၶႃႈၼေႃႈ။ ထ တိုတ်းသွင် မ ၽႅတ်ႈ ယၵ်း ထူဝ်ႇ၊ တ မ ၽႅတ်ႈ တမ်၊ ဢေ သႂ်ႇ လ ၸမ်ႈၼႃႈ လေႃး၊ ဢ တၢင်ႇ မ ၽႅတ်ႈ ယၵ်း ဢိမ်ႇ၊ ၶ တၢင်ႇ မ ၽႅတ်ႈ ၸမ်ႈၼႃႈ ၶိမ်း၊ ထူဝ်ႇ တမ် လေႃး ဢိမ်ႇ ၶိမ်း။ ၶေႃႈ 2 ႁ မ ၽႅတ်ႈ ၸမ်ႈၼႃႈ ႁဝ်း၊ လ ၵႆႇၶိုၼ်ႈ ယၵ်းၸမ်ႈ လႆႈ၊ ၸ တၢင်ႇ မ ၽႅတ်ႈ ၸမ်ႈၼႃႈ ၸိမ်း၊ ယ တိုတ်းသွင် ယၵ်း ယူႇ၊ ဢေ သႂ်ႇ ၵ ဢႃ ယၵ်းၸမ်ႈ ၵေႃႈ၊ ႁဝ်း လႆႈ ၸိမ်း ယူႇ ၵေႃႈ။ ၶေႃႈ 3 ဢေ သႂ်ႇ တ ဢႃ ယၵ်းၸမ်ႈ တေႃႈ၊ ပ ၵႆႇၶိုၼ်ႈ ယၵ်း ပႆႇ၊ ဢ တၢင်ႇ မ ၽႅတ်ႈ ယၵ်း ဢိမ်ႇ၊ ဢေ သႂ်ႇ သ သေ၊ မ တိုတ်းသွင် တၢင်ႇ မ ၽႅတ်ႈ ယၵ်းၸမ်ႈ မိူဝ်ႈ၊ တေႃႈ ပႆႇ ဢိမ်ႇ သေ မိူဝ်ႈ။ ၶေႃႈ 4 ပ တိုတ်းသွင် တၢင်ႇ မ ၽႅတ်ႈ ယၵ်းၸမ်ႈ ပိူဝ်ႈ၊ ၽ ၵၢင်ႈၶိင်း ၽႆ၊ ပ ၵႆႇၶိုၼ်ႈ ယၵ်း ပႆႇ၊ မ ၸမ်ႈၼႃႈ မႃး၊ ႁ တၢင်ႇ မ ၽႅတ်ႈ ႁိမ်၊ ပိူဝ်ႈၽႂ်ပႆႇမႃးႁိမ်။ ၶေႃႈ 5 ဢေ သႂ်ႇ ပ ၸမ်ႈၼႃႈ ပေႃး၊ မ တၢင်ႇ ၵ ၵႅၼ်ႇ ၸမ်ႈၼႃႈ မီး၊ ဢေ သႂ်ႇ ၵ ၸမ်ႈတႂ်ႈ ၵေႃႉ၊ မ ၸမ်ႈၼႃႈ မႃး၊ ၸ တၢင်ႇ မ ၽႅတ်ႈ ၸိမ်ႈ၊ ပေႃးမီးၵေႃႉမႃးၸိမ်ႈ။ ၶေႃႈ 6 ဢေ သႂ်ႇ ၶ ၸမ်ႈၼႃႈ ၶေး၊ ၸ ၵၢင်ႈၶိင်း ၸႂ်၊ ဢေ သႂ်ႇ တ တေ၊ ဢ မ ၽႅတ်ႈ ယၵ်း ဢမ်ႇ၊ ၼ တၢင်ႇ မ ၽႅတ်ႈ ၼိမ်၊ ၶေး ၸႂ် တေ ဢမ်ႇ ၼိမ်။ ၶေႃႈ 1 ၶႃႈၼေႃႈ။ ထူဝ်ႇ တမ် လေႃး ဢိမ်ႇ ၶိမ်း။ ၶေႃႈ 2 ႁဝ်း လႆႈ ၸိမ်း ယူႇ ၵေႃႈ။ ၶေႃႈ 3 တေႃႈ ပႆႇ ဢိမ်ႇ သေ မိူဝ်ႈ။ ၶေႃႈ 4 ပိူဝ်ႈၽႂ်ပႆႇမႃးႁိမ်။ ၶေႃႈ 5 ပေႃးမီးၵေႃႉမႃးၸိမ်ႈ။ ၶေႃႈ 6 ၶေး ၸႂ် တေ ဢမ်ႇ ၼိမ်။ ၶေႃႈ 1 ၶႃႈၼေႃႈ။ ထူဝ်ႇ တမ် လေႃး ဢိမ်ႇ ၶိမ်း။ ၶေႃႈ 2 ႁဝ်း လႆႈ ၸိမ်း ယူႇ ၵေႃႈ။ ၶေႃႈ 3 တေႃႈ ပႆႇ ဢိမ်ႇ သေ မိူဝ်ႈ။ ၶေႃႈ 4 ပိူဝ်ႈၽႂ်ပႆႇမႃးႁိမ်။ ၶေႃႈ 5 ပေႃးမီးၵေႃႉမႃးၸိမ်ႈ။ ၶေႃႈ 6 ၶေး ၸႂ် တေ ဢမ်ႇ ၼိမ်။ ဢေႃႈၶႃႈ ထႅင်ႈၵမ်းၶႃႈၼေႃႈ။ ထူဝ်ႇ တမ် လေႃး ဢိမ်ႇ ၶိမ်း၊ ႁဝ်း လႆႈ ၸိမ်း ယူႇ ၵေႃႈ၊ တေႃႈ ပႆႇ ဢိမ်ႇ သေ မိူဝ်ႈ။ ၶေႃႈ 4 ပိူဝ်ႈၽႂ်ပႆႇမႃးႁိမ်။ ၶေႃႈ 5 ပေႃးမီးၵေႃႉမႃးၸိမ်ႈ။ ၶေႃႈ 6 ၶေး ၸႂ် တေ ဢမ်ႇ ၼိမ်။ ဢေႃႈၶႃႈ ယဝ်ႉၵေႃႈ ယႃႇပေလိုမ်း ၵူတ်းလၢႆႉ ၵူတ်းသျႄး ၵူတ်းတိတ်းတၢမ်းၵၼ်ၼႆၶႃႈၼေႃႈ။ ဢေႃႈၶႃႈ မႂ်ႇသုင်ၶႃႈ မႂ်ႇသုင်ၵူႈၵေႃႉၶႃႈၼေႃႈ။ ယိၼ်းလီႁပ်ႉတွၼ်ႈၶႃႈ။